ႁဝ်းမႃးထွမ်ႇတူၺ်း ၸၢႆးဢွၼ်ႇ ဢႃယု 7 ၶူပ်ႇပၢႆပၢႆၼႆႉ ၶႂ်ႈႁဵတ်းသင်ၼႃႇလႄႈ ႁၢမ်ႈပေႃးဢမ်ႇလႆႈသေယဝ်ႉ ထိုင်တီႈပေႃးလႆႈၸွမ်းၸႂ်မၼ်းၸဝ်ႈသေလႄႈ ႁဵတ်းပၼ် ဢဝ်မၼ်းၸဝ်ႈႁဵတ်းၶၢမ်ႇသၢင်ႈ။ ၸၢႆးဢွၼ်ႇၵေႃႉၼႆႉ မၼ်းလၢတ်ႈပေႃႈမႄႈမၼ်းဝႃႈ ၶႂ်ႈႁဵတ်းၸဝ်ႈသၢင်ႇၼႆသေ ပေႃႈမႄႈမၼ်းပႆႇယုမ်ႇၵမ်းလဵဝ်လႄႈ မၼ်းတုၵ်းပေႃႈမႄႈမၼ်းတိၵ်းတိၵ်းယဝ်ႉ။ ပေႃႈမႄႈမၼ်းႁၢမ်ႈဝႃႈ ဢမ်ႇပႆႇႁဵတ်းတိုၵ်းၵေႃႉလဵၵ်ႉၼၼ်ႉၼႆၵေႃႈ မၼ်းသမ်ႉႁႃၶိုင်ႁႆႈ။ ယွၼ်ႉပိူဝ်ႈၸိူင်ႉၼၼ်သေလႄႈ ပေႃႈမႄႈမၼ်းၵေႃႈ ၸင်ႇၸွမ်းၸႂ်မၼ်းၸဝ်ႈသေ ဢဝ်မႃးၶၢမ်ႇပဵၼ်သၢင်ႇၼႆၶႃႈဢေႃႈ။ ၵူၼ်းႁဝ်းၶႃႈၼႆႉ မၢင်ၵေႃႉသမ်ႉ ဢႃယုပေႃးလႆႈပဵၼ်ၵႃႈၵႃႈႁႃယဝ်ႉ တဵၵ်းၸႂ်ႉႁဵတ်းသင်ၵေႃႈ ဢမ်ႇပႆႇယွမ်းႁဵတ်းၵူၼ်းၶႃႈၼေႃႈ။ ပေႃးဝႃႈ ပႃႇရမီႇဢမ်ႇထိုင်ဢမ်ႇမီး မၼ်းဢမ်ႇပႃးမႃးၼႂ်းဢူၵ်းၼႂ်းၸႂ်ၼႂ်းဢွၵ်းဢေႃ ပေႃးၼႆၸိုင် ၸႂ်ႉႁဵတ်းတၢၼ်ႇႁိုဝ်ၵေႃႈ တေဢမ်ႇႁဵတ်းၶႃႈၼေႃႈ။ ဝၼ်းထီႉ 12 4 လိူၼ် 2026 ၼၼ်ႉ ႁဵတ်းပဵၼ်တီႈမၢႆတွင်း ႁႂ်ႈပေႃးလႆႈႁၼ်ၶိုၼ်း ထိုင်တီႈဢႃယုပေႃးယႂ်ႇပေႃးထဝ်ႈမႃးယဝ်ႉၵေႃႈ ႁႂ်ႈပေႃးလႆႈႁၼ်ၶိုၼ်း ပိုၼ်းမိူဝ်ႈလဵၵ်ႉၼၼ်ႉ ပဵၼ်ၸိူင်ႉႁိုဝ်ၼႆလႄႈ ပေႃႈမၼ်းၵေႃႈ ယိူင်းဢၢၼ်းမႃးဝႆႉလၢႆပီယဝ်ႉၵေႃႈ တင်းႁိုင်ယဝ်ႉလႄႈ ၸင်ႇလႆႈမႃးႁဵတ်းၸွမ်းလုၵ်ႈၸၢႆးၸိူင်ႉၼၼ်ၼႆၼႆၶႃႈဢေႃႈ။ ၵွပ်ႈပိူဝ်ႈဝႃႈ ၵၢၼ်ႁဵတ်းသၢင်ႇႁဵတ်းၸၢင်ႈၼႆႉ တိုၼ်းမီးဝႆႉၼႂ်းဢူၵ်းၼႂ်းၸႂ်ယူႇတႃႇသေႇယဝ်ႉ။ ၵႃႈဢမ်ႇပႆႇလႆႈႁဵတ်းၼႆႉ တိုၼ်းပႆႇလိုမ်းၸႂ် တိုၼ်းဢမ်ႇၸူး ဝႃႈၸိူင်ႉၼင်ႇၼၼ်ဢေႃႈ။ ၵမ်ႈၽွင်ႈၵေႃႈ သမ်ႉဝႃႈ ႁင်းပေႃႈမၼ်း ပိူဝ်ႈႁဵတ်းလႆႈႁဵတ်းပွၵ်ႈၼိုင်ႈယဝ်ႉ သမ်ႉႁဵတ်းယူႇႁဵတ်းသင် တိၵ်းတိၵ်းလႃႇၼႆဝႃႈၼေႃႈ။ ဢၼ်ၼႆႉ ယွၼ်ႉပိူဝ်ႈဝႃႈ မၼ်းပဵၼ်မႃးၼႂ်းဢူၵ်းၼႂ်းၸႂ်လႄႈ မၼ်းႁၢမ်ႈဢမ်ႇလႆႈ။ ယိူင်းဢၢၼ်းဝႆႉဝႃႈ တေဢၢၼ်းလႆႈႁဵတ်းထႅင်ႈယူႇၼႆ မီးဝႆႉၼႂ်းၸႂ် ဢွၵ်ႇၸႂ်ၶႂ်ႈႁဵတ်းယူႇတိၵ်းတိၵ်း ၸိူင်ႉၼၼ် ၸင်ႇလႆႈႁဵတ်းၸိူင်ႉၼၼ်ၶႃႈဢေႃႈ။ မိူဝ်ႈၶႃႈႁဵတ်းပွၵ်ႈဢွၼ်တၢင်းၼၼ်ႉ မီးၸဝ်ႈပူႇပႃးၼိုင်ႈ မႃးတၵ်ႉၶႃႈဝႃႈ ၸဝ်ႈၼႆႉ တေလႆႈပဵၼ်သၢင်ႇ ဢမ်ႇၼၼ် ပဵၼ်ၸၢင်း တႃႇ 500 ၸၢတ်ႈၼႆၶႃႈဝႃႈၼေႃႈ။ ၵႃႈပႆႇပေႉ 500 ၸၢတ်ႈ တိုၼ်းတေႁဵတ်းယူႇတိၵ်းတိၵ်း ၸိူင်ႉၼၼ်ၼႆၶႃႈ။ ၶွပ်ႈၸႂ်ယိၼ်းၸူမ်းယႂ်ႇၼမ် ၽူႈတီႈၶဝ်တူၺ်းၶလိပ်ႉဝီႇတီႇဢူဝ်ႇၶၢဝ်ႇၶဝ် လႄႈ တီႈႁူမ်ၸူမ်းႁပ်ႉတွၼ်ႈယူႇၶႃႈဢေႃႈ။